ယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၶဝ်ႈမႃးႁူမ်ႈပၢင်ပွႆးၸွမ်းပိူၼ်ႈၼင်ႇၵဝ်ႇ။ တေမႃးၼႆႁႃႉ ၸႂ်ႈယဝ်ႉဝႃႈ ပေႃႈလဵင်ႉလူင်တေမႃး ၼေႃႈ ဢီႈဢမ်ႇၵျႃႉၼၼ်ႉ။ သေၼၼ်ႉယဝ်ႉ မီးၶၢဝ်ႇလွင်ႈယႂ်ႇပႃးထႅင်ႈၵွၼ်ႇၼႆဝႃႈ။ ၶၢဝ်ႇလွင်ႈယႂ်ႇဢီႈသင်လႃႇ ႁဝ်းတႃႉၶႂ်ႈႁူႉလႃႇၼေႃႈ။ ငိၼ်းမႃးဝႃႈ ဝၼ်းမိူဝ်ႈၼႆႉ ပေႃႈလုင်းႁွင်ႉဢဝ်လုၵ်ႈဢွၼ်ႇသွင်ၵေႃႉမႃးပႃးၼႆဝႃႈ။ မိူဝ်ႈယၢမ်းၼၼ်ႉၵူၺ်းၼင်ႇၵဝ်ႇ ပေႃႈလုင်းၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင် ႁူမ်ႈပႃးတင်းလၢၼ်ဢွၼ်ႇမၼ်းတင်းသွင်ၵေႃႉၼၼ်ႉ။ ၼၼ်ႉပဵၼ်လုၵ်ႈယိင်းလႄႈလုၵ်ႈၸၢႆးၵဝ်ႁိုဝ်လႃႇၼၼ်ႉ ႁဵတ်းသင်ပေႃႈလုင်းၵေႃႉၼႆႉ ဢဝ်လုၵ်ႈၸၢႆးၵဝ်မႃးႁဵတ်းၼၼ်ၼၼ်ႉမႃး။ မႂ်ႇသုင် ၶွပ်ႈၶူပ်ႇ 50 ပီတဵမ် ၵေႃႇမတီႇႁဝ်းၵေႃႇတင်ႈၶိုၼ်ႈမႃးၼႆႉ ၸူမ်းၶွပ်ႈၸႂ်ထိုင် ဢၼ်ၵူႈၵေႃႉၶဝ်ႈမႃးႁူမ်ႈပၢင်ပွႆးႁဝ်းၶႃႈၼႆႉ။ လုင်းၵေႃႉၼႆႉၵေႃႈ သိုပ်ႇလၢတ်ႈပႃးထႅင်ႈဝႃႈ မိူဝ်ႈလဵဝ်ၼႆႉ ၽူႈသိုပ်ႇသၢႆၸိူဝ်ႉၶိူဝ်းႁဝ်းၵေႃႈ မီးမႃးယဝ်ႉ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇတင်းသွင်ၵေႃႉၼႆႉ ပဵၼ်ၽူႈသိုပ်ႇသၢႆၸိူဝ်ႉၶိူဝ်းႁဝ်းၵႂႃႇတၢင်းၼႃႈၼၼ်ႉၼႆယူႇ။ ယၢမ်းၼၼ်ႉ ပေႃႈထဝ်ႈၼႆႉၵေႃႈ ၸင်ႇလႆႈႁွပ်ႇဢဝ်လၢၼ်မၼ်းတင်းသွင်သေ ပိုၼ်ၶၢဝ်ႇႁႂ်ႈၵူၼ်းတင်းၼမ်လႆႈႁူႉယူႇယဝ်ႉ။ တႃႇၼၢင်းသိူဝ်းမၼ်းၵေႃႈ တိုၵ်ႉဝူၼ်ႉၵႂၢင်ႈၸွမ်းလွင်ႈႁဵတ်းသၢင်ႈပေႃႈလုင်းၼၼ်ႉယူႇ။ ယိင်းဢွၼ်ႇၵေႃႉပဵၼ်လုၵ်ႈမၼ်းၼၢင်းၼၼ်ႉၵေႃႈ ၸင်ႇလႆႈၵပ်းသိုပ်ႇတူဝ်ၵႂႃႇတီႈၵူၼ်းတင်းၼမ် ႁူမ်ႈပႃးတင်းလုၵ်ႈၸၢႆးဢွၼ်ႇမၼ်းၼၢင်းၼႆႉ ၶဝ်တင်းသွင်ၵေႃႉပီႈၼွင်ႉတႄႉ ၵပ်းသိုပ်ႇတူဝ်ႁႂ်ႈပိူၼ်ႈႁူႉၸၵ်းတင်းၼမ်တင်းလၢႆယူႇယဝ်ႉ။ ႁူဝ်း ပဵၼ်ဢၼ်လီဢွင်ႈယၢမ်းတႄႉတႄႉၼေႃႈ။ ယိင်းၵေႃႉၼႆႉၵေႃႈ ၸင်ႇလႆႈႁွင်ႉဢဝ်မၼ်းၼၢင်းၵႂႃႇတီႈၼိုင်ႈယူႇယဝ်ႉ။ ၼၼ်ႉတႄႉၵေႃႈ ႁွင်ႉဢဝ်မၼ်းၼၢင်းႁႂ်ႈၵႂႃႇႁႃၸၢႆးသိူဝ်းမၼ်းၼၼ်ႉၵူၺ်းၼင်ႇၵဝ်ႇ။ သူတေႁဵတ်းသင်လႃႇၼႆႉ လၵ်ႉႁဝ်းမႃးႁဵတ်းသင်တီႈၼႂ်းၵႄႈၵၢင်ၵူၼ်းၼမ်လႃႇၼႆႉ။ ယၢမ်းၼၼ်ႉ ၵူၼ်းၸိူဝ်းၼႆႉတႄႉ ဢွၼ်ၵၼ်ပႂ်ႉႁပ်ႉတွၼ်ႈၶဝ်တင်းၼမ်တင်းလၢႆယူႇယဝ်ႉ။ ဢူဝ်း လီဢၢမ်းတႄႉ ၵိုင်ႇလႅပ်ႈၵၼ်တႄႉၼေႃႈ။ သူတေႁဵတ်းလွင်ႈသင်လႃႇၼႆႉ ႁဝ်းၵေႃႈတေလႆႈႁဵတ်းၸွမ်းၼင်ႇသဵင်ႁူဝ်ၸႂ်ႁဝ်းၶႂ်ႈပဵၼ်ၼၼ်ႉၼႃႇ။ မႂ်ႇသုင်ၵူႈၵေႃႉ ဝၼ်းမိူဝ်ႈၼႆႉ ႁဝ်းတေပိုၼ်ၶၢဝ်ႇႁႂ်ႈၵူႈၵေႃႉလႆႈႁူႉၸၵ်း။ မိူဝ်ႈ 6 ပီပူၼ်ႉမႃးၼၼ်ႉ ယွၼ်ႉၵူႈပဵၼ်လွင်ႈသင်ထုၵ်ႇသေ ၵေႃႉႁၵ်ႉၶႃႈၸၢႆးၼႆႉ တွၼ်ႈတႃႇပၢႆႈၽူႈၶဵၼ်ၶဝ်သေ လႅၵ်ႈလၢႆႈၸိုဝ်ႈသေ ၵႂႃႇယူႇၼွၵ်ႈမိူင်းမႃး။ မိူဝ်ႈလဵဝ် ႁဝ်းတင်းသွင်ၵေႃႈ လႆႈမႃးယူႇၽွမ်ႉၼႃႈၽွမ်ႉတႃၵၼ်ယဝ်ႉ။ မၼ်းၼၢင်းလႆႈငိၼ်းၶေႃႈၵႂၢမ်းၸိူင်ႉၼၼ်တႄႉၵေႃႈ ပဵၼ်ဢၼ်ၸူမ်းသိူဝ်းဝႆႉၼင်ႇၵဝ်ႇ။ ၶဝ်တင်းလၢႆပီမႃးၼႆႉ ၶဝ်လႆႈလဵင်ႉလူလုမ်းလႃးတူၺ်းထိုင်လုၵ်ႈမႃးႁင်းၵေႃႉလဵဝ်ၶဝ်။ တင်ႈတႄႇဝၼ်းမိူဝ်ႈၼႆႉၵႂႃႇ ႁဝ်းတေဢမ်ႇႁႂ်ႈၶဝ်မီးလုၵ်ႈလႆႈတုၵ်ႉၶလႆႈယၢပ်ႇၸႂ်ထႅင်ႈ။ ပွၵ်ႈၼႆႉ ႁဝ်းတေယွၼ်းတႄႇပၢႆးဝၢင်းၶႅၵ်ႇၸွမ်းၶဝ် ႁႂ်ႈပဵၼ်တၢင်းၵၢၼ်ၵႂႃႇ။ သမ်ႉဝႃႈ 6 ပီပူၼ်ႉၵႂႃႇယဝ်ႉသေတႃႉၼႆၵေႃႈ တီႈၼႂ်းၵၢင်ၸႂ်ႁဝ်းတႄႉ တိုၼ်းဝႃႈဢမ်ႇတူၵ်းလိုၼ်း တေၶႂ်ႈယူႇၸွမ်းသူယူႇၵေႃႉလဵဝ်ၵူၺ်း။ ဝႃႈၼႆ ပေႃးၸိူင်ႉၼၼ်ၵေႃႈ တႄႇပၢႆးဝၢင်းၶႅၵ်ႇၸွမ်းႁဝ်းယဝ်ႉလႃႈ။ ၽွမ်ႉၸႂ်ၶႃႈလႃႈမႄႈဢိူၺ်း၊ ႁဝ်းတေလႆႈယူႇၽွမ်ႉၼႃႈၽွမ်ႉတႃၵၼ်။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ႁဝ်းဢမ်ႇၼႃႈ။ ႁႃး သူဝႃႈႁိုဝ်ၵေႃႈ။ ႁဝ်းလၢတ်ႈဝႃႈၼႆ ႁဝ်းတေဢမ်ႇတွပ်ႇထဵင်ၼႆဢေႃႈ။ ပႂ်ႉထိူင်းဢီႈသင်လႃႇ သုပ်းသႂ်ႇၵမ်းလဵဝ်ႁႅဝ်းလႄႈ။ ႁဵတ်းၼၼ်သေ ၸိူင်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈသေယဝ်ႉၶႃႈ။ မႂ်ႇသုင်ၶႃႈ။